ပီႈၼွင်ႉမိူင်းတႆးတင်းသဵင်ႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၼေႃႈ မိၼ်းဢွင်ႇလၢႆႇ ၵႂႃႇတီႈရတ်ႉသျႃး ၵႂႃႇသိုဝ်ႉတရူၼ်းမႃးထႅင်ႈ 300 လမ်းၼႆဝႃႇ။ ၵေႃႈ မၼ်းဢဝ်ယၢင်ႇလႅၵ်ႈၵေႃႈလႆႈ ဢမ်ႇႁူႉၼႃႇ၊ တႃႇပဵၼ်ယုၵ်ႉပဵၼ်ယၢင်ႇၸိူင်ႉၼႆၵေႃႈ မၼ်းလႆႈလၢတ်ႈၶေႃႈၵႂၢမ်းဝႆႉဝႃႈ ၶဝ်ၶိုၼ်ႈမႃးၵူႈမူတ်း မိူဝ်ႈသိုၼ်းၼႆႉ တီႈမိူင်းမၢၼ်ႈၼႆႉ တီႈပဵၼ်ၵူၼ်းလူင်လူင်ၼႆႉၼႃႇ ၶဝ်ဝႃႈ ပဵၼ်လႆႈဢမ်ႇလႆႈတႄႉ ႁဝ်းၵေႃႈဢမ်ႇႁူႉၵၼ်။ ၶၢဝ်းတၢင်း 2 ပီၼႆႉ တေၶိုၼ်းသိမ်းဢဝ်တီႈဢၼ်ၶဝ်တူၵ်းသုမ်းမႃး တၢင်းပွတ်းႁွင်ႇၼႆႉ သဵင်ႈသဵင်ႈၼႆႉ။ လဵဝ်ၼႆႉ တီႈမိူင်းၶၢဝ်ၼႆႉ ၶဝ်ၶိုၼ်းလႆႈၶိုၼ်း သၢမ်တပ်ႉၵွင်ၼေႃႈ၊ သၢမ်တပ်ႉ ၶဝ်ၶိုၼ်းသိမ်းလႆႈၶိုၼ်းၼႃႇ။ သမ်ႉထႅင်ႈ တီႈၼွင်ၶဵဝ်ၼႆႉၵေႃႈ ဢၼ်ၶဝ်တိုၵ်းၵၼ်ၼႆႉ ၶဝ်ၸႂ်ႉတရူၼ်းတိုၵ်းၵမ်ႈၼမ်ၼႃႇ၊ ပေႃးလွင်ႈတၢႆ ၸုမ်း TNLA ၶဝ်ၼႆႉ တူၵ်းသုမ်း ၼမ်ၸႃႉ ၼႆၶဝ်ဝႃႈၼႆၼႃႇ။ မၢၼ်ႈၵေႃႈ မၢတ်ႇၸဵပ်းၼမ် သုမ်းၼမ်မိူၼ်ၵၼ်။ ၵူၺ်းၵႃႈ ၵမ်းၼႆႉ ၶဝ်တေဢမ်ႇၸႂ်ႉၵူၼ်းဢႃႈ၊ ၶဝ်တေၸႂ်ႉတရူၼ်းၵမ်ႈၼမ် မၢၼ်ႈၼႆႉၼႃႇ။ ၶဝ်ၵေႃႈဢဝ်တီႈရတ်ႉသျႃးမႃး သင်ဝႃႈ ပေႃးလွင်ႈ ၶဝ်သိုပ်ႇတိုၵ်းၵႂႃႇႁႂ်ႈၼႆတိၵ်းတိၵ်း ၵေႃႈလွင်ႈလူႉသုမ်းပုၼ်ႈတႃႇ TNLA ၵေႃႈတေၼမ်ၶိုၼ်ႈတိၵ်း။ ဢၼ်ပဵၼ်မၢၼ်ႈၵေႃႈ ၵမ်းၼႆႉ ၶဝ်တေဢမ်ႇပေႃးၸႂ်ႉၵူၼ်းၼေႃႈ၊ ၶဝ်ၸႂ်ႉတရူၼ်းၵမ်ႈၼမ်ၼႆႉ။ ၵွပ်ႈဝႃႈ မၼ်းၵႂႃႇမိူင်းရတ်ႉသျႃးၼႆႉ မၼ်းၵႂႃႇႁဵၼ်း ၵႂႃႇသိုဝ်ႉမႃးထႅင်ႈတင်းၼမ်ၼႆႉၼေႃႈ။ ၵမ်းၼႆႉ ၶဝ်တေၸႂ်ႉၵူၼ်း ၶဝ်ဢဝ်သႅင်ၼႆႉၵႂႃႇလႅၵ်ႈၶဝ်ၼႃႇ၊ ထႅင်ႈဝႃႈ ယုၵ်ႉဝႆႉၼႆႉ မၼ်းၼမ်ၼႃႇလူး မိူင်းမၢၼ်ႈၼႆႉ။ ဢၼ်ၶဝ်ဢဝ်ဝႆႉၼၼ်ႉၼႃႇ မိၼ်းဢွင်ႇလၢႆႇၼႆႉ ၶဝ်တင်း 2 ပီၼႆႉ ၶဝ်တေၶိုၼ်းဢၢၼ်းၽဵဝ်ႈၶိုၼ်းမူတ်းၼႆဝႃႇ။ ၵမ်းၼႆႉ သင်ဝႃႈၶဝ်ၶိုၼ်း သိမ်းလႆႈၶိုၼ်းမူတ်းၼႆ တႃႇပုၼ်ႈတႃႇလႄႈဝႃႈ ၵမ်းၼႆႉၼႆႉ ဢၼ်ၼႂ်းၸုမ်းလုၵ်ႉၽိုၼ်ႉၼႆႉ ၶဝ်ၵေႃႈတႆႈႁၼ်ပွၵ်ႈၼႆႉၼႃႇ ဝႃႈတိုၵ်းလႆႈမၢၼ်ႈၼႆႉ မၢၼ်ႈၼႆႉတူၵ်းသုမ်းတင်းၼမ် မီးပွၵ်ႈၼႆႉၼႃႇ။ မိၼ်းဢွင်ႇလၢႆႇၼႆႉ ၶဝ်ပႆႇႁၼ်ၸုမ်းလႂ် ႁဵတ်းလႆႈထိုင်မိူဝ်ႈၼႆႉၼႃႇ။ ၶဝ်ၵေႃႈၼပ်ႉယမ်ၼမ်ႉၸႂ်ၶဝ် တီႈပဵၼ်ပလွင် ၶဝ်တိုၵ်း ပႄႉသမ်ႉဝႃႈ ၶဝ်တိုၵ်းပႄႉ တႄႉၶဝ်တိုၵ်းႁႂ်ႈမၼ်းတဵမ်တီႈဢႃႈ။ ၶဝ်တိုၵ်းႁႂ်ႈမၼ်းတဵမ်တီႈ ႁႂ်ႈမၼ်းပေႃးယိုတ်းလႆႈပဵၼ်လၢႆလၢႆဝဵင်း။ ၶႂ်ႈပေႃးလၢႆလၢႆတီႈ ၶၢင်ၶဝ်ၵေႃႈ ႁႆႈတီႈႁႆႈဝႃႈ ပွၵ်ႈၼႆႉၼႃႇ။ ၶဝ်ႁႆႈတင်း PDF ၶဝ်ၸိူဝ်းၼႆႉ ပႆႇႁဝ်းတေယွမ်းႁၼ်ၼႆႉ ဢၼ်ႁႆႈသိုၵ်းမၢၼ်ႈၼႆႉ ႁႂ်ႈပေႃးလႆႈဝဵင်းၼႆႉ မၢၼ်ႈၼႆႉ တူၵ်းသုမ်းပဵၼ်ၼၢႆပၢၼ် ႁဝ်းၵေႃႈပႆႇတွၼ်ႈႁၼ်ၼႆႉ ပေႃးၸူးႁဝ်းၸႂ်ႈ ပေႃးပဵၼ်ၵူၼ်းမၢၼ်ႈၼႆႉၼႃႇ တႃႇတေပၼ်ပူႇပၼ်မွၼ်ႇ ႁဝ်းလႆႈပႆႇႁၼ်ၽႂ် တႄႉတႄႉဝႃႈ ပွၵ်ႈၼႆႉ မိူၼ်ပွၵ်ႈၼႆႉၼႃႇ။ ပိူၼ်ႈဝႃႈ ၵဵဝ်ႇၵိင်ႇမၢၼ်ႈၵေႃႈ တေလူမ်ႉၼႆႉ ဢၼ်ၶဝ်တူၺ်း မေႃပေတၢင်ႇၵႃႇၼၼ်ႉ ၵူၺ်းၵႃႈ ႁဝ်းၵေႃႈဢမ်ႇႁူႉၸွမ်းမၼ်းလွင်ႈၼႆႉ။ ၵူၺ်းၵႃႈဝႃႈ တေႃႈၼႆႉၵေႃႈ လႆႈမၢၼ်ႈၼႆႉ ၶဝ်တေၸႂ်ႉတူၼ်းႁႆႈတီႈဝႃႈ ၶဝ်တေသင်ႇမႃးၼႆႉ ၵမ်း 300 လမ်း ငိုၼ်းတႄႉ တေပဵၼ်သၢင်ႈငိုၼ်းၵေႃႈ တေဢမ်ႇႁူႉၼေႃႈ။ ၵွပ်ႈပိူဝ်ႈ မိူင်းႁဝ်းၼႆႉ မၼ်းမီးသႅင်မီးၶမ်း လွင်ႈၼႆႉၼႆႉ သင်ဝႃႈ မၢၼ်ႈႁဝ်းၶိုၼ်းသိမ်းလႆႈမူတ်းမူတ်း ႁဝ်းဝႃႈ ႁဝ်းၵေႃႈဢမ်ႇၸႂ်ႈဝႃႈ ႁဝ်းလႆႈ ႁဝ်းၶႂ်ႈမၢၼ်ႈမၼ်းလူမ်ႉဢိူဝ်ႈ။ သင်ဝႃႈၶဝ်ၶိုၼ်းသိမ်းလႆႈမူတ်းမူတ်းၼႆ ႁဝ်းမႃးထတ်းသၢင်တူၺ်းၵၼ်ၼေႃႈ။ သင်ဝႃႈၶဝ်ၶိုၼ်းသိမ်းလႆႈၶိုၼ်းမူတ်းမူတ်းၼႆ တႃႇဝႃႈ ၸၢဝ်းၶိူဝ်းတေငွၵ်ႈႁူဝ်ၼႆ ပွၵ်ႈၼႆႉၼႆႉ ဢၼ်ႁဵတ်းႁႂ်ႈမၢၼ်ႈတူၵ်းသုမ်းၼႆႉ ပွၵ်ႈၼႆႉ ပဵၼ်ပွၵ်ႈဢၼ်တၢင်းသုတ်း တီႈႁဝ်းလႆႈႁၼ်မၼ်းၼႃႇ။ ၵူၺ်းၵႃႈ သင်ဝႃႈၶဝ်ၶိုၼ်းလႆႈၶိုၼ်း မူတ်းမူတ်းၼႆ ၼႆႉၵေႃႈ ၸုမ်းၸၢဝ်းၶိူဝ်း တႃႇတေလႆႈငွၵ်ႈႁူဝ်ၶိုၼ်းၼႆႉၵေႃႈ တိုၼ်းတေယၢပ်ႇဢႃႈ။ ၵွပ်ႈပိူဝ်ႈဝႃႈ ပွၵ်ႈၼႆႉ ၶဝ်တူၵ်းသုမ်းၼမ်တီႈသုတ်း ၶဝ်ယင်းဢဝ်ၶိုၼ်းလႆႈၼႆ ပေႃးထၢင်ႇၵမ်းတေမႃး မႃးတႄႉ ပေႃးဝႃႈဢမ်ႇၽွမ်ႉၵၼ်ၼႆ တိတ်းတေဝႃႈ တင်းမူတ်းတင်းသဵင်ႈၼႆ တိုၵ်းလႆႈ မၼ်းတိုၵ်းဢမ်ႇလႆႈၼႃႇ။ ပေႃးသူတေတိုၵ်းမၢၼ်ႈၼႆလႄႈ မၼ်းတွင်ႈၶဝ်ႈတိုၵ်းတီႈၵၢင်ႁိူဝ်းမိၼ်ၶဝ်သဵင်ႈသဵင်ႈ။ ပေႃးၶဝ်တိုၵ်းဢုပ်ႉလႆႈၼိူဝ်ၵႃႈႁဝ်းတႄႉ မၼ်းမီးၸၢဝ်းၶိူဝ်းလႂ်တိုၵ်းလႆႈ။ မၼ်းတွင်ႈ ႁဝ်းတွင်ႈမီးတႃႇတေၵွင်ႈ တႃႇတေယိုဝ်းတီႈႁိူဝ်းမိၼ်ၶဝ်ၼၼ်ႉ ၼႂ်းႁၢင်ႈႁိူဝ်းမိၼ်ၶဝ်ၸိူဝ်းၼၼ်ႉ တွင်ႈတႃႇတေလူမ်ႉပႅတ်ႈၸိူဝ်းၼၼ်ႉၼႃႇ ပဵၼ်သဵင်ႈသဵင်ႈ။ မၢၼ်ႈၼႆႉ ၵူၼ်းတၢင်းၼႂ်းၵေႃႈ တိုၼ်းလူဝ်ႇလႆႈၸွႆႈ ပေႃးၶႂ်ႈမၼ်းမၢၼ်ႈ ၵူၺ်းၵႃႈ တေၸွႆႈၼႆႉ မၼ်းၵေႃႈတေမီး ႁဝ်းၵေႃႈဢမ်ႇႁူႉၸွမ်း ဢၼ်ၼႆႉ လွင်ႈၼႆႉတႄႉ ၶႂ်ႈမွၵ်ႇထိုင်ဝႃႈ သင်ဝႃႈ ၶဝ်ၶိုၼ်းလႆႈၶိုၼ်းမူတ်းမူတ်းၵေႃႈ တႃႇဝႃႈ မိူင်းတႆးတေၵတ်းယဵၼ် ဢၼ်ၼၼ်ႉၼၼ်ႉ မီးဢႃႈ မီးဢႃႈ မၼ်းတေသုၵ်ႉသၵ်ႉဢႃႈ မူတ်းဢႃႈ ၵမ်းၼႆႉ။ ၵမ်းၼႆႉ ၸၢဝ်းၶိူဝ်းၵၼ်ၶိုၼ်းၵေႃႈ ဢမ်ႇ တႃႇတေႁူမ်ႈမိုဝ်းၵၼ်ၼႆ တိုၵ်းၶဝ်ၶိုၼ်းၵေႃႈ မၼ်းငၢႆႈငၢႆႈ။ ၵွပ်ႈပိူဝ်ႈၵူႈဝၼ်းၼႆႉ ယၢင်ႇပလွင်ၵႃႈၶၢင် မိူၼ်တင်းၶဝ်ၵေႃႈ ႁူမ်ႈၵၼ်တိုၵ်း တင်းၵူဝ်းၵၢင်ႉၶဝ်ၸိူဝ်းၼႆႉၼႃႇ ၶဝ်ၵေႃႈတိုၵ်းမၢၼ်ႈၼေႃႈ။ ႁဵတ်းၵႂႃႇႁဵတ်းမႃးၼႆႉ ၶဝ်ၵေႃႈၶိုၼ်းႁႆႇၵၼ်ၶိုၼ်း ၶိုၼ်းႁိမ်ၵၼ်ၶိုၼ်း ၼႃႈတီႈၵၼ်ၶိုၼ်းၼေႃႈ။ ၶိုၼ်းတၢပ်ႇၵၼ်ၶိုၼ်းၼေႃႈ။ ၵေႃႈၶႂ်ႈပဵၼ်ၶွင်မႂ်း မႂ်းၵေႃႈၶွင်ၵဝ်ၼႆႉ ၶိုၼ်းယိုဝ်း ၶိုၼ်းၼႆႉ ပိတ်ႉမေႃး ထုပ်ႉထုပ်ႉပေႃႉပေႃႉၵၼ်။ မၼ်းပဵၼ်ၸိူင်ႉၼႆၶႃႈၼႆႉ။ တႃႇဝႃႈတေႁူမ်ႈၵၼ်ၶိုၼ်းထႅင်ႈၵမ်းၼႆႉတႄႉ FPNCC ၼႆႉတႄႉ ၶႂ်ႈဝႃႈယၢပ်ႇ ၶႂ်ႈဝႃႈၶိုၼ်းယၢပ်ႇ။ သင်ဝႃႈၶဝ်တႅၵ်ႇၵမ်းၼႆႉၼႃႇ ၵွပ်ႈပိူဝ်ႈဝႃႈ ၶဝ်ႁၼ်မႃးလူး ဢၼ်ပဵၼ်ၸုမ်းၶၢင်ၵေႃႈဝႃႈ ပလွင်ၼႆႉ မၼ်းပဵၼ်ၸိူင်ႉႁိုဝ် တွမ်လိူဝ် ႁဝ်းတူမ်ႈမႃးၼႆႉ ၵမ်းလိုၼ်းမႃးၼႆႉ ၶဝ်ၵၢၼ်ၼႂ်းပိုၼ်ႉတီႈ ၶဝ်ဢမ်ႇလႆႈ ၶဝ်ၶႅၼ်း ၶဝ်ယၢင်ႇၼႆႉ ၵူႈဝၼ်းၼႆႉၵေႃႈ တေပဵၼ်ၸိူင်ႉၼၼ်။ ၸၢဝ်းၶိူဝ်းၵၼ်ၵေႃႈ ၶိုၼ်းတဵမ်ၸႂ်ၵၼ် တႃႇတေႁူမ်ႈၵၼ်ၶိုၼ်း ႁဵတ်းၸိူင်ႉ 1037 ၼႆႉ ၵမ်းၼႆႉ တေႃႈလဵဝ် ၼႂ်း FPNCC ၼႆႉၵေႃႈ ၶႂ်ႈၸတ်းၵၼ်ၵႂႃႇမူတ်းယဝ်ႉဢႃႈ ၶႂ်ႈသုၵ်ႉသၵ်ႉၵႂႃႇမူတ်းဢႃႈ။ ဢၼ်တႄႉ ဢၼ်လႂ်ၽၢပ်ႇႁတ်းၸတ်းတေႃႇၵေႃႈ မီးဝႃႉ WSA ၵူၺ်းၼႃႇ။ ဝၼ်းမိူဝ်ႈၼႆႉ ဢၼ်လႂ်တိုၵ်ႉမီး တပႄးၸမ်ၸႂ် ဢၼ်ၶီႇလူတ်ႉၶီႇၵႃးၶဝ်ႈလႆႈ ၶဝ်ဢွၵ်ႇလႆႈၵေႃႈ ၶိုဝ်း ၵေႃႈမီးယူႇ SSPP ဝၢၼ်ႈႁႆး ၼၼ်ႉၵူၺ်း။ တေႃႈလဵဝ်တႄႉ ၸၼ်ႉပလွင်မိူဝ်ႈၼၼ်ႉ ၶဝ်ယင်းၽိတ်းၵၼ်တင်းဝႃႉၶႃႈၼႃႇ၊ ၶဝ်ယင်းထဵင်တင်းဝႃႉၶႃႈၼႃႇ။ ၶဝ်ၶႂ်ႈၵျၢမ်းဝႆႉ ပလွင်ၼႆႉၵေႃႈ ယွၼ်ႉပိူဝ်ႈဝႃႈ မႃႇၼႃႉၶဝ်ၶႂ်ႈသုင်ဝႆႉ။ ၶဝ်ပေႉပိူၼ်ႈမႃး၊ ပေႃးၶဝ်ပေႉပိူၼ်ႈ ၶဝ်မႃးသႄႉဢဝ် တွမ်လိူဝ် ၶဝ်ယူႇၸွမ်းတႆးမႃး ၼႂ်းမိူင်းတႆးမႃး ပီယၢဝ်းၶၢဝ်းႁိုင် ၶဝ်ယင်းဝႃႈတႆးႁဝ်း ၶဝ်ယင်းမႃးဝႃႈတႆးႁဝ်းၼႃႇ။ ၶဝ်ယင်းမႃးဝႃႈတႆး တႆးသူၼၼ်ႉၼႆႉ မီးဝၢၼ်ႈမီးမိူင်းႁဝ်း မီးမိူင်းၼႆ မႃးဢွၵ်ႇလၢႆႉသူတ်းမႃးယၢင်ႇ ၵႆႉဝႃႈၸိူဝ်ႉၶိူဝ်းတႆးၼႃႇ။ ၵႆႉဝႃႈၵူၼ်းၶိူဝ်းတႆး တွမ်လိူဝ်ယူႇမႃး ပီယၢဝ်းၶၢဝ်းႁိုင်ၼႆႉၼႃႇ ယူႇၸွမ်းမႃးၼႆႉ ၼႂ်းမိူင်းၸိုင်ႈတႆးၼႆႉၼႃႇ။ ၵမ်းလိုၼ်းမႃးၵေႃႈ ၶဝ်မီးၼႃႈတီႈ ၶႂ်ႈမႃးယၢႆႉပႅတ်ႈၸွပ်ႇယူႇတႆး ၶႂ်ႈမႃး ႁဵတ်းႁႂ်ႈၸိူဝ်ႉၶိူဝ်းတႆးၶိုၼ်း ၶႂ်ႈမႃးထၢင်ႇလဵၵ်ႉတႆး ႁဵမ်ၵႃႈ ပလွင်ၼႆႉၼႃႇ။ ၵူၺ်းၵႃႈ မၢင်ၵေႃႉၵေႃႈလီ မၢင်ၵေႃႉၵေႃႈဢမ်ႇလီၵေႃႈၼႃႇ။ ႁဝ်းၵေႃႈဝႃႈ ၸိူဝ်းဢၼ်ၶႂ်ႈဝႃႈတႆးၼၼ်ႉၼႃႇ ၸၢဝ်းၶိူဝ်းတႆးၼႆႉ ယူႇၸွမ်းပလွင်ၼႆႉ ဢမ်ႇတွၼ်ႈထၢင်ႇလဵၵ်ႉပလွင် ပွၵ်ႈႁဝ်းတႄႉ ဢမ်ႇတွၼ်ႈဝႃႈၵေႃႈၼႃႇ။ ၵွပ်ႈဝႃႈ ႁဝ်းၵေႃႈ မိူဝ်ႈႁဝ်းမိူၼ်တၢင်းၼႆႉ တမ်းပဝီပၢင်ဝေႃး တၢင်းလွႆသႅင်ၼႆႉ ပီႈပီႈၼွင်ႉၼွင်ႉႁဝ်းၼႆႉ ပဵၼ်ၸိူဝ်ႉၶိူဝ်းႁဝ်းၼႆႉၼႃႇ ႁဝ်းဢမ်ႇၸႂ်ႈၶိူဝ်းပလွင် ႁဝ်းၵေႃႈပဵၼ်ၶိူဝ်းတႆး ၵူၺ်းၵႃႈဝႃႈ ႁဝ်းၵႂႃႇၼွၼ်းၸွမ်းပလွင် ပဵၼ်ႁဝ်းပဵၼ် ဢူၺ်းၵေႃႉမီးသူၼ် ပေႃႈပေႃႈမႄႈမႄႈႁဝ်းၵေႃႈ မိူဝ်ႈႁဝ်းယူႇၼႂ်းဝၼ်း ဝႃႈႁဝ်းၵႂႃႇလွႆသႅင် ၵႂႃႇၵႃႉသႅင်ၸိူဝ်းၼႆႉ ႁဝ်းၵႂႃႇၼွၼ်းၸွမ်းဝၢၼ်ႈၶဝ် ပဵၼ်ၶိင်းၵၢင်ၶိင်းၵႄႇၸိူဝ်းၼႆႉ ႁဝ်းၸၵ်းမူတ်းဢႃႈ ပလွင်ၼႃႇ။ ဢၼ်လီၵေႃႈလီၼႃႇ လီတေႃႇႁဝ်းၼႃႇ ပေႃးၶဝ်မႃး ၶဝ်မႃးၼွၼ်းႁဝ်းလၢႆ မႃးတၢင်းၵႃလိၵုၼ်ႁဵင်ၼႆႉ ၶဝ်မႃးၼွၼ်းႁဝ်းလၢႆၼႃႇ။ ပေႃးႁဝ်းၵႂႃႇႁဝ်းၼၼ်ႉၶဝ် ပေႃးၼႆ ႁဝ်းၵႂႃႇ ၶဝ်မီး ၶဝ်ၵေႃႈလဵင်ႉႁဝ်းၵိၼ် တၢင်းမၼ်းၵိၼ် ၶဝ်ယူႇၶဝ်မီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈဢမ်ႇၸႂ်ႈဝႃႈ ႁဝ်းထၢင်ႇလဵၵ်ႉပလွင် ဢၼ်ၶႂ်ႈႁဝ်းမႃးသပ်းလႅင်းၼႆႉဝႃႈ ဝၼ်းမိူဝ်ႈၼႆႉ ၸူဝ်ႈၶဝ်လႆႈလီလႆႈပဵၼ် ၶႂ်ႈမီးဝၢၼ်ႈမီးမိူင်းၼႆႉ ၶဝ်ၶႂ်ႈ မၢင်ၵေႃႉၵႆႉလႃႇတႆး ၵႆႉၵႂႃႇၺွပ်းတႆးလႄႈ ထုပ်ႉထုပ်ႉပေႃႉပေႃႉၼႆႉ ၶဝ်ၶႂ်ႈထၢင်ႇလဵၵ်ႉတႆးမႃးလွႆးလွႆး။ ဢၼ်ၼႆႉ ၶဝ်လႆႈၼႆႉ ပႆႇလႆႈတႄႉၵွၼ်ႇၼႃႇ ဝၢၼ်ႈမိူင်းမိူင်းၼႆႉ တေလႆႈမႃးၵႃႈၼၼ်ႉၵႃႈၼႆႉၼႃႇ။ ၵွပ်ႈၸိူင်ႉၼၼ် သူယႃႇပေ ၶဝ်ၽၢၵ်ႇထိုင်ၸုမ်းပလွင်ႁူဝ်ဝႃႈ ယႃႇပေပေႃး ပႆႇပူၼ်ႉတိုဝ်ႉ ယႃႇၼႅတ်ႈၶိတ်းႁၢင်ၼႆဝႃႇ။ ၵွပ်ႈပိူဝ်ႈၼၼ် မၼ်းပႆႇပူၼ်ႉလီ ယႃႇပေၼႅတ်ႈၶိတ်းႁၢင် ယႃႇပေၼႅတ်ႈထၢင်ႇလဵၵ်ႉပိူၼ်ႈၼႃႇ။ ယႃႇပေထၢင်ႇလဵၵ်ႉ ၵူၼ်းၶိူဝ်းတႆးၼႃႇ။ သူၵေႃႈယူႇၸွမ်းမၼ်းၼႂ်းမိူင်းတႆးမႃး ၵိၼ်ယူႇၸွမ်းတႆးမႃးပဵၼ်ႁိုဝ် တၢင်းၽၢၼ်တၢင်းမီးၵေႃႈယူႇၵၼ်မႃးႁဵတ်းၼၼ်ၼႃႇ။ ၵူၺ်းၵႃႈဝၼ်းမိူဝ်ႈၼႆႉၼႆႉ မႄႈၵေႃႈသမ်ႉပႆႇလႆႈတႄႉတႄႉ လႆႈပႆႇဢုပ်ႉလႆႈတႄႉတႄႉ ပႆႇဢုပ်ႉလႆႈၼႆၵေႃႈ ႁႃႁူႉမႃးၵေႃႈမႃးယုပ်ႈသႂ်ႇၵူႈဝၼ်းၵူႈဝၼ်းၼႆႉ တၢင်းၼွင်ၶဵဝ်ၼႆႉၵေႃႈ တၢႆပဵၼ်ႁူဝ်ပၢၵ်ႇဢႃႈၼႃႇ။ ပလွင်ၼႆႉၼႃႇ လၢႆႁူဝ်သိပ်းႁူဝ်ပၢၵ်ႇဢႃႈ ၶႂ်ႈဝႃႈတေႃႇဝၼ်းဢႃႈ တၢႆၼမ်ယဝ်ႉ။ တေႃႇဝၼ်းၼႆႉ 60 ၼေႃႈ တေႃႇလိူၼ်ၼႆႉ ႁဝ်းၵေႃႈဢမ်ႇႁူႉၼၼ်ႉလႄႈ မၢၼ်ႈၵေႃႈတၢႆၵၼ်လႄႈ ႁဝ်းၵေႃႈတၢႆ။ ဝၼ်းၼိုင်ႈမႃးၼႆႉ ပူပ်းထၢင်ႇလဵၵ်ႉၵၼ်ၼႃႇၵေႃႈ မၼ်းၵေႃႈ ၵမ်းလိုၼ်းမႃးၵေႃႈ ၵူဝ်မၼ်းလႆႈပဵၼ်ပၼ်ႁႃၵၼ် တေလႆႈတၢပ်ႇမၼ်းၶိုၼ်းၼၼ်ႉၼႃႇ။ ပိူၼ်ႈၵေႃႈၵျေႃႉႁဝ်းတၢပ်ႇမၼ်းၶိုၼ်း ဝၼ်းမိူဝ်ႈၼႆႉ ဢၼ်သူလႆႈၸိူဝ်းၼၼ်ႉၵေႃႈ ၽႂ်ၵႂႃႇၵေႃႈဢမ်ႇလႆႈ ၵူၼ်းၶိူဝ်းတႆးၵေႃႈဢမ်ႇလႆႈ ယၢင်ႈတႆးၵေႃႈဢမ်ႇလႆႈ လိုပ်ႈလိုပ်ႈပေႃႉပေႃႉ လိုပ်ႈပိူၼ်ႈ လိုပ်ႈၸုမ်း လိုပ်ႈၸုမ်း ထၢင်ႇယႂ်ႇတူဝ်ၵဝ်ႇၼႃႇၼႃႇ ပလွင်ၼႆႉၵေႃႈၼႃႇ တႄႇဝႃႈႁၢဝ်ႈၼႃႇ ႁၢဝ်ႈၼႃႇ ပႃပွၵ်ႉၸူမ်းၼမ်ႉမႂ်ႇမၼ်းၼႃႇ ယႃႇပေၼႅတ်ႈၶိတ်းၵူၼ်ႈၶိတ်းႁၢင်ၼႃႇ ၵေႃႈၽၢၵ်ႇထိုင်သူဢိတ်းၼိုင်ႈ ဝၼ်းမိူဝ်ႈၼႆႉၼႃႇ ဝၼ်းမိူဝ်ႈၼႆႉၼႆႉ တေႃႈလဵဝ်ၼႆႉ မိူင်းတႆးႁဝ်းၼႆႉ မၼ်းပႆႇ သူၵေႃႈပႆႇလႆႈတႄႉတႄႉ ပႆႇလႆႈဢုပ်ႉလႆႈတႄႉ သူဢုပ်ႉလႆႈၼႂ်းဝဵင်းၵၼ်ၵူၺ်း ၵူၺ်းၵႃႈၼိုင်ႈၵႃႈႁၢဝ် သူပႆႇဢုပ်ႉလႆႈ ပေႃးၶႂ်ႈလႆႈမိူင်းတႆး ၶႂ်ႈလႆႈဝၢၼ်ႈမိူင်းႁဝ်း ၶဝ်လူဝ်ႇၽွမ်ႉမၼ်းၵူႈၸုမ်းၸုမ်း တိုၵ်းမၢၼ်ႈ တိုၵ်းမၢၼ်ႈၼႆႉၵေႃႈ တိုၵ်းပႃးၵၢင်ႁိူဝ်းမိၼ်ၼႆႉ ပဵၼ်သဵင်ႈ ႁႂ်ႈဢၼ်ပဵၼ်ႁိူဝ်းမိၼ်ၶဝ် ပဵၼ်သဵင်ႈ ပေႃးၸိူဝ်းဝႃႈ တိုၵ်းဢၢႆႈလႆႈႁႂ်ႈပူၼ်ႉၼႆ သူဢုပ်ႇၼႂ်းဝၢၼ်ႈၼႆႉ မႃး မႃးတူပ်းတွင်းမၼ်းဝႃႈ ၵူၼ်းဢၼ်တၢႆၼႆႉ ပဵၼ်ဝႃႈ ၵူၼ်းႁူဝ်ၵူၼ်းမိူင်းၵူၺ်း တေတုၵ်ႉၶၶၢပ်ႇၽေးသူမ်ႈ။ ပေႃးၵူၼ်းႁူဝ်ၵူၼ်းမိူင်း ယုမ်ႇလႆႈၵေႃႈ ၶဝ်ၵေႃႈပၢႆႈ ဢဝ်ပၢႆႈသူလဵဝ်ၵိၼ်ယင်း။ ၵူၼ်းဢၼ်ဝႃႈ ၸုမ်းလႂ်ၵေႃႈယဝ်ႉဝႃႈ ၸုမ်းၶၢင် ၸုမ်းပလွင် ၸုမ်းယင်းၵေႃႈယဝ်ႉဝႃႈ ပေႃးၵူၼ်းမိူင်းပၢႆႈ ပၢႆႈတိၵ်းတိၵ်းၵေႃႈ တၢင်းၶိုၼ်ႈယႂ်ႇၵေႃႈ မီးၽႂ်သူဢမ်ႇၸၢင်ႈၵဵပ်းၶွၼ်ႇၵၼ်လႄႈ မီးၽႂ်ယူႇလူး သူၵဵပ်းၵိၼ်ယင်း သူၵဵပ်းၵိၼ်ယႃႈၵိၼ်ယင်းဢမ်ႇၸႂ်ႈ မႃးၸုမ်းၸုမ်းၼမ် ၸႂ်ႈ ပလွင် ပလွင်ၵႂၢမ်းတႆးၵေႃႈႁူႉလူး ၸုမ်းမၼ်းယူႇၼႂ်းမိူင်းတႆးၼႆႉ ၶႂ်ႈၽၢၵ်ႇထိုင်သိုၵ်းတႆးၵေႃႈ ဢိတ်းၼၼ်ႉၼႃႇ သူၵေႃႈလူဝ်ႇလႆႈ တူၺ်းထိုင်ၵူၼ်းႁူဝ်ၵူၼ်းမိူင်း ယႃႇပေပေႉၵူၼ်းႁူဝ်ၵူၼ်းမိူင်းၼႃႇ ဝႃႈၸုမ်းလႂ်ၵေႃႈယဝ်ႉၼႃႇ သိုၵ်းတႆးၵေႃႈယဝ်ႉ ၵေႃႈၶႂ်ႈဝႃႈ ၵေႃႈပဵၼ်သိုၵ်းၼႆႉ ၶတ်းၵႅင်ႈၶတ်းၶႃၼႃႇ ၼႆႉ ၵႂႃႇတဵၵ်းတဵင်ၵူၼ်းႁူဝ်ၵူၼ်းမိူင်း ၵူၼ်းပၢႆႈပၢႆႈ သူမီးၵမ်းလိုၼ်းမႃး သူၵေႃႈဢမ်ႇလႆႈၵိၼ်ယင်း ဢိုပ်းၶဝ်ႈတူဝ်ဢဵင်းၵွၼ်ႇၼႃႇ သူတေၵိၼ်ယင်း ၽႂ်သူတေၵဵပ်းၶွၼ်ႇၵၼ်လႄႈ ၵူၼ်းႁႅင်း ၵူၼ်းႁႅင်းၵွင်ႈႁႅင်းၵၢင်ႇ ႁႅင်းငိုၼ်းႁႅင်းတွင်းၼႆႉ ဢဝ်မႃးၸၢၵ်ႇ ဢဝ်မႃးတီႈၵူၼ်းမိူင်းဢၼ်လႂ် ပေႃးၵူၼ်းမိူင်းမီးယူႇ သူလိုပ်ႈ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  ပေႃးပိူၼ်ႈယူႇပိူၼ်ႈပၢႆႈၵေႃႈ ပၢႆႈ မိူင်းၵေႃႈႁၢမ်း ပေႃးမိူင်းႁၢမ်းၵေႃႈ သူၵေႃႈမီးယင်း သူတေၵိၼ်ယင်း တင်းၶွၼ်ႇတင်းၵူၼ်း မီးယင်းၵိၼ် သုမ်းၵၼ်မူတ်းဢႃႈ ဢမ်ႇၵိုတ်းသင် မိူင်းတႆး ၶႅင်ႈဢိတ်းၼႃႇ ပေႃးတေလႆႈ ပေႃးဝႃႈဝႃႈၼႆၼႃႇ သူလူဝ်ႇ ပေႃးပဵၼ်သိုၵ်းတႆးၵေႃႈ လူဝ်ႇၵႅတ်ႇၶႄဝႆႉ ၵူၼ်းႁူဝ်ၵူၼ်းမိူင်း ယႃႇပေတဵၵ်းၵူၼ်းႁူဝ်ၵူၼ်းမိူင်း ယႃႇပေဢွၼ်ၵၼ်မႃးတဵၵ်းပေႉၵိၼ်ၵူၼ်းႁူဝ်ၵူၼ်းမိူင်း သူတွင်ႈၵႅတ်ႇၶႄၵူၼ်းႁူဝ်ၵူၼ်းမိူင်း ႁဵတ်းပၢႆးမၢၵ်ႈမီးပၼ်ၵူၼ်းႁူဝ်ၵူၼ်းမိူင်း ၼင်ႇႁိုဝ်ႁဝ်းဝႃႈတေ ၵူၼ်းႁဝ်းယူႇ ႁဝ်းတေလႆႈၵဵပ်းၶွၼ်ႇ ႁဝ်းတေလႆႈ မၢၵ်ႈလႆႈမီး ဝၼ်းတႃႇပိူၼ်ႈၼႃႈမႃးၼႆႉ ၵူၼ်းမိူင်းၶဝ်ယူႇလႆႈ ႁဝ်းၵေႃႈယူႇလႆႈဢႃႈ။ ပေႃးၵူၼ်းမိူင်းၼႂ်းပိုၼ်ႉတီႈႁဝ်း ၵဵဝ်ႇသိူဝ်း မီးငိုၼ်းမီးၶမ်း ၼႃႈၵၢၼ်တၢင်းငၢၼ်း သၢင်ႈပၢႆးမၢၵ်ႈမီးပၼ်ၶဝ်ၼႆႉ ၶဝ်ဢမ်ႇပၢႆႈလႃႇ ၵူၼ်းၼႆႉ။ ပေႃးၶဝ်ယူႇလႆႈၵိၼ်လီ ၵူၼ်းၶိူဝ်းတႆးၼႆႉ ဢမ်ႇၸႂ်ႈၵႂႃႇႁႃၽိတ်းပိူၼ်ႈတၢင်းလၢႆလၢႆ။ ၵူၼ်းၼႆႉ ၵူၼ်းမိူင်းၼႆႉ ၵျိူၵ်ႈ ႁဵတ်းသင်လႃႇ ၵျိူၵ်ႈၵျေႃႇ ၵျိူၵ်ႈသိူဝ်း ၵျိူၵ်ႈလူႇ ၵျိူၵ်ႈတၢၼ်း ၵျိူၵ်ႈၵျေႃႇ ၵျိူၵ်ႈတၢၼ်း ၵျိူၵ်ႈယူႇၵတ်းၵတ်းယဵၼ်ယဵၼ်ၼႃႇ။ ၵူၼ်းၶိူဝ်းတႆးၼႆႉ ပဵၼ်ၸိူင်ႉၼၼ်။ ၵူၼ်းတႆးပဵၼ်ၸိူင်ႉၼၼ် ဢမ်ႇတွၼ်ႉႁႃၽိတ်းပိူၼ်ႈတၢင်း ၵူၼ်းၶိူဝ်းတႆးၼႆႉ။ ၵူၺ်းၵႃႈ ပေႃးႁဝ်းတႆးၵၼ်ၶိုၼ်း မႃးတဵၵ်းၵၼ်ၶိုၼ်းၼႆႉ မႃးပေႉၼိူဝ် ဢွၼ်ပိူၼ်ႈမႃးပေႉ ၵူၼ်းၶိူဝ်းတႆးၼႆႉ ၶဝ်ၵေႃႈပၢႆႈၵႂႃႇ ၵူၼ်းၶိူဝ်းတႆး ၵွပ်ႈပိူဝ်ႈမၼ်းယူႇၵတ်းယူႇယဵၼ် ယူႇၵတ်းယူႇယဵၼ် ၵျိူၵ်ႈၶိုၼ်ႈၵၢင်ႇၶိုၼ်ႈၵျွင်းလွင်းမွၵ်ႇ ၵူၼ်းၼႆႉပဵၼ်ဢၵျၢင်ႉၵူၼ်းၶိူဝ်းတႆး ဢမ်ႇၵျိူၵ်ႈႁႃၽိတ်းပိူၼ်ႈဢၼ်တၢင်းၼႆဝႃႇ။ ၵွပ်ႈပိူဝ်ႈၼႆ ပေႃးဝႃႈသိုၵ်းတႆးႁဝ်းတိုၵ်ႉထွမ်ႇၵႂၢမ်းပိူၼ်ႈၼႆ တိုၵ်ႉလႅၼ်ႈၼမ်းၵူၼ်းပိူၼ်ႈၼႆ ၶႂ်ႈႁဵတ်းဢဝ်ႁဵတ်း ပေႃးၵဝ်မီးၵေႃႈလႆႈၵိၼ်ၵေႃႈပေႃးၼႆ ဝၼ်းတႃႇဝၼ်းတႃႇမိူဝ်းၼႃႈၵေႃႈ ၶိူဝ်းတႆးဢၼ်ၼၼ်ႉ မၼ်းၵေႃႈတေၵိုတ်းၸိုဝ်ႈငႆႈ ၶဝ်ဝႃႈၼႆ ၸိူဝ်ႉၶိူဝ်းတႆးၵူႈၵေႃႉၼႃႇ။ ၵူၼ်းဢၼ်ပဵၼ်ပလွင် ပဵၼ်ဢၼ်ၵႆႉဝၢင်းတႆးၼၼ်ႉၵေႃႈ ယႃႇပေႃးၶိတ်းၵူၼ်ႈၶိတ်းႁူဝ်ၶိတ်းႁၢင်ၼႃႇ။ ၵွပ်ႈပိူဝ်ႈဝႃႈ မၼ်းပႆႇယဝ်ႉယႃႇ ပၢင်တိုၵ်းပႆႇယဝ်ႉ ယႃႇပေၼႅတ်ႈၶႃႇၵေႇၶႃႇမၢင်းၼႃႇ။ မႂ်ႇသုင်ၶႃႈ။